မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 20 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ မီးၼၢင်းယိင်းၵေႃႉၼိုင်ႈ ၺႃးၵုမ်ႇလိၼ်ၼႆႉ လုတ်ႇၶႃႈ ၺႃးတေဢွၵ်ႇမႃးဢမ်ႇလႆႈယဝ်ႉၼႆဢေႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်းၾၢႆႇၸွႆႈထႅမ်ၽေးၶဝ် လႆႈႁပ်ႉတိူင်ႇလၢတ်ႈယွၼ်းတၢင်းၸွႆႈထႅမ်ဝႃႈ မီးၼၢင်းယိင်းၵေႃႉၼိုင်ႈ ၶမ်ဝႆႉယူႇတီႈၼႂ်းၵုမ်ႇလိၼ်ၶႃႈ ႁိမ်းမႄႈၼမ်ႉ ပၢင်ပၢၵ်ႇၵူင်း ႁိမ်းၸမ်ၶူဝ်ၼၼ်ႉၼႆၼေႃႈ။ လွင်ႈၼၼ်ႉတႄႉၵေႃႈ ပဵၼ်ၵႂႃႇတီႈဢိူင်ႇပၢင်တိၼ်ပဵတ်ႇ ၸႄႈဝဵင်းမိူင်း ၸႄႈတွၼ်ႈၶျႃႇၶျိူင်းသဝ်း မိူင်းထႆး။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈယဝ်ႉၵေႃႈ လႆႈလူင်းပိုၼ်ႉတီႈသေ ၵႂႃႇၵူတ်ႇထတ်းတူၺ်း ၽိူဝ်ႇဝႃႈၵႂႃႇထိုင်ယဝ်ႉ ႁူပ်ႉထူပ်းႁၼ်ၼၢင်းယိင်းၵေႃႉၼိုင်ႈ ဢႃႇယုမွၵ်ႈ 35 ပီ မၼ်းၼၢင်းၼႆႉၵေႃႈ ၸုၵ်းႁေၶမ်ၵုမ်ႇလိၼ်ဝႆႉယူႇ ႁဵတ်းၸိူင်ႉၼႆၼေႃႈ။ လိၼ်ၼႆႉတႄႉၵေႃႈ လုတ်ႇမၼ်းၼၢင်းၶဝ်ႈၵႂႃႇၼႆႉ သမ်ႉပေႃးပဵၼ်ၶိုင်ႈတူဝ်ၸိူင်ႉၼႆဝႃႈ ဢမ်ႇၸၢင်ႈတူင်ႉလႆႈ ယဝ်ႉၵေႃႈ ဢမ်ႇၸၢင်ႈပႆၶိုၼ်ႈမႃး တီႈၾင်ႇၼၼ်ႉလႆႈ ႁင်းၵူၺ်းတူဝ်ၸဝ်ႈၵဝ်ႇၸိူင်ႉၼႆၶႃႈ။ မၼ်းၼၢင်းၼႆႉ ယူႇႁၢင်ႇၵႆၵၼ်တင်းၾင်ႇၼႆႉ မွၵ်ႈ 20 မဵတ်ႉ ႁဵတ်းၸိူင်ႉၼႆဢေႃႈ။ တူင်ႉၵေႃႈဢမ်ႇလႆႈ ဢွၵ်ႇမႃးၵေႃႈ ဢမ်ႇလႆႈဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈၼႃႇ။ ၸိူင်ႉႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၵေႃႈ ၶတ်းၸႂ်တွင်ႈထၢမ်ၶႃႈၼေႃႈ ဝႃႈ ၸွင်ႇၸွႆႈထႅမ်တူဝ်ၸဝ်ႈၵဝ်ႇလႆႈႁႃႉ ၵၢၼ်ဢွၵ်ႇမႃးၸိူင်ႉၼႆ ၸွင်ႇလႆႈၼႆ ပိူၼ်ႈၵေႃႈႁွင်ႉသႅၼ်ႇထၢမ်လၢတ်ႈတေႃႇမၼ်းၼၢင်း။ မၼ်းၼၢင်းၵေႃႈယိုၼ်ယၼ်ဝႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၶိုၼ်ႈမႃးလႆႈဝႃႈ။ ၵမ်းၼၼ်ႉ ၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈသူင်ႇၵူၼ်းသၢမ်ၵေႃႉၶႃႈၼေႃႈ ပႆၶဝ်ႈၵႂႃႇၼႂ်းၵုမ်ႇၼႆႉ လူင်းၵႂႃႇၸူးမၼ်းၼၢင်း။ ၵမ်းၼႆႉ ပိူၼ်ႈၼႆႉၵေႃႈ ဢဝ်တင်းသလၢႆးပွတ်ႉၼႆႉၶႃႈၼႃႇ ၸွႆႈဢဝ်တူဝ်မၼ်းၼၢင်း ၸၼ်ၶိုၼ်ႈမႃးသေ ဢဝ်မၼ်းၼၢင်းၼွၼ်းၼိူဝ် မၼ်းတေမီးဢၼ်တီႈ မိူၼ်ၸိူင်ႉၶိူဝ်းဢွၼ်ႇႁႂ်ႈၼႃႇၶႃႈ ၼၼ်ႉပိူၼ်ႈႁွင်ႉၽႅၼ်ႇဢၼ်ၼၼ်ႉၶႃႈၼႃႇ ယဝ်ႉၵေႃႈ လၢၵ်ႈတူဝ်မၼ်းၼၢင်းၶိုၼ်ႈၾင်ႇမႃး ၼင်ႈယၢပ်ႇယၢပ်ႇ ယၢပ်ႇယၢပ်ႇယဵၼ်းယဵၼ်းၸိူင်ႉၼႆဢေႃႈ။ လႆႈတွင်ႈလႆႈထၢမ်သေ မၼ်းၼၢင်းၼႆႉၵေႃႈ လၢတ်ႈဝႃႈ လုၵ်ႉမႃးတီႈမိူင်းၵွၵ်ႇ ၵုင်းထဵပ်ႈ မႃးတင်းဢူၺ်းၵေႃႉ ပိူဝ်ႈတႃႇမႃးႁဵတ်းၵုသူဝ်ႇတၢင်းလီ မႃးလႄႇမႃးဢႅဝ်ႇတီႈၼႂ်းၸႄႈတွၼ်ႈၶျႃႇၶျိူင်းသဝ်းၼႆဢေႃႈ။ ၵမ်းၼၼ်ႉၵေႃႈ လႆႈသိုဝ်ႉပႃလုၵ်ႈ 12 တူဝ် ဝႃႈတေမႃးပွႆႇပႃ ႁဵတ်းၵုသူဝ်ႇတၢင်းလီ ပွႆႇလူင်းၼႂ်းမႄႈၼမ်ႉပၢင်ပၢၵ်ႇၵူင်းၸိူင်ႉၼႆ။ ၵူၺ်းၵႃႈဝႃႈ ဝၢႆးလင်သေ ပွႆႇပႃလူင်းၵႂႃႇယဝ်ႉၶႃႈၼႃႇ ပႃလုၵ်ႈၼၼ်ႉ ယင်းတိုၵ်ႉၶၢင်ႉယူႇတီႈႁိမ်းၵုမ်ႇဝႃႈသင်ဝႃႈၸိူင်ႉၼႆၼေႃႈ မၼ်းၸၢင်ႈလုၺ်းလူင်းၵႂႃႇသူႇၸူးမႄႈၼမ်ႉ ၼႂ်းမႄႈၼမ်ႉၼၼ်ႉလႆႈၼႆၼေႃႈ။ မၼ်းၼၢင်းၵေႃႈ ၵူဝ်ဝႃႈတေပဵၼ်ဝူတ်ႈပဵၼ်ၵၢမ်ႇ ႁဵတ်းၸိူင်ႉၼႆလႄႈ ၸင်ႇလႆႈတႅပ်းတတ်းသိၼ်ၸႂ် ထွတ်ႇၶႅပ်းတိၼ်ႁဵဝ်ၵေႃႈ ပႆလူင်းၵႂႃႇတီႈၼႂ်းၵုမ်ႇၼၼ်ႉ ပိူဝ်ႈတႃႇၵႂႃႇၸွႆႈပႃ ၵႂႃႇဢီးပႃ ႁႂ်ႈလူင်းသူႇၸူးၼႂ်းၼမ်ႉၼၼ်ႉၸိူင်ႉၼႆၼေႃႈ။ မိူဝ်ႈတႄႇတႄႉၵေႃႈ ဝူၼ်ႉဝႃႈ လိၼ်ၵုမ်ႇၼၼ်ႉ မၼ်းဢမ်ႇလိုၵ်ႉၼၼ်ႉၼႃႇၼေႃႈ မၼ်းပဵၼ်ဢီႈသင်ယူဝ်ႉ ႁဵတ်းၸိူင်ႉၼႆၼၼ်ႉၼႃႇ။ ၵမ်းၼႆႉ ပေႃးဝႃႈယိင်ႈပႆလူင်းၵႂႃႇၵေႃႈ ၸူမ်လူင်းၵႂႃႇ ၸူမ်လူင်းၵႂႃႇ ႁဵတ်းၸိူင်ႉၼႆတႄႉတႄႉ ဢဝ်ၵႂႃႇဢဝ်မႃးၼႆၵေႃႈ ဢဝ်လိၼ်ၵုမ်ႇၼႆႉၶႃႈၼႃႇ ၸၼ်လုတ်ႇဢဝ်ၶႃမၼ်းၼၢင်းၼႆႉ လူင်းၵႂႃႇၶိုင်ႈတူဝ်ၶႃႈ။ ၵမ်းၼႆႉၵေႃႈ ဢမ်ႇၸၢင်ႈပႆၶိုၼ်ႈမႃးလႆႈဝႃႈ ပဵၼ်သမ်ႉဝႃႈ မၼ်းၼၢင်းၼႆႉၵေႃႈ ၶတ်းၸႂ်ၼေႃႈ ၸွႆႈထႅမ်တူဝ်ၸဝ်ႈၵဝ်ႇ ၶတ်းၸႂ်တေၵၢၼ်ႉဢွၵ်ႇမႃးယူႇၵေႃႈ ဢမ်ႇလႆႈၶႃႈၼႃႇ ၵၢမ်ႇလီၶႃႈ။ ၽွင်းၼၼ်ႉသမ်ႉ မီးပႃးဢူၺ်းၵေႃႉ ၶဝ်ႈမႃးၸွမ်းၵၼ်ၶႃႈၼေႃႈ။ တင်းဢူၺ်းၵေႃႉၼႆႉၵေႃႈ လႆႈသိုပ်ႇၾူၼ်းယွၼ်းတၢင်းၸွႆႈထႅမ်ၵႂႃႇတီႈၾၢႆႇၸွႆႈထႅမ်ၽေးၶဝ် ႁဵဝ်းၵေႃႈ မႃးၸွႆႈမၼ်းၼၢင်းႁဵတ်းၼႆဢေႃႈၼေႃႈ။ ဢေႃႈၶႃႈ လွင်ႈတီႈဢၼ်မၼ်းၼၢင်းမီးယိူင်းဢၢၼ်းတေၵႂႃႇၸွႆႈပႃလုၵ်ႈၼၼ်ႉၵေႃႈ ဢွင်ႇမၢၼ်ၵႂႃႇၶႃႈ။ ပႃလုၵ်ႈတင်း 12 တူဝ်ၼၼ်ႉၵေႃႈ လႆႈလုၺ်းလူင်းသူႇၸူးမႄႈၼမ်ႉၵႂႃႇၵူႈတူဝ်ယဝ်ႉ ႁဵတ်းၸိူင်ႉၼႆဢေႃႈ။ ၼၢင်းယိင်းၵေႃႉၼၼ်ႉၵေႃႈ မၼ်းၼၢင်းၵေႃႈ ၵၢမ်ႇလီၵႂႃႇၶႃႈၼေႃႈ လွတ်ႈၽေးၵႂႃႇၸိူင်ႉၼႆ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ တၢင်ႇဝႆႉၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ၶႃႈႁၼ်ၶၢဝ်ႇငၢဝ်းႁူဝ်ၼႆႉယဝ်ႉ ၶႃႈတူၵ်းဢူၵ်းတူၵ်းၸႂ်ၼႃႇၶႃႈၼႃႇ။ ပီႈၼွင်ႉၶဝ် ဝူၼ်ႉတူၺ်းၶႃႈလေႃႇ သင်ဝႃႈမၼ်းၼၢင်းၵႂႃႇႁင်းၵူၺ်းၵေႃႉလဵဝ်ၼႆ တေႁိုဝ်ၼၼ်ႉ တေယွၼ်းတၢင်းၸွႆႈထႅမ်ၽႂ်လႂ်ၵေႃႈဢမ်ႇၸၢင်ႈ ၵူၼ်းႁိမ်းႁွမ်းၵေႃႈဢမ်ႇမီး ႁဵတ်းၼႆ တေႁိုဝ် ဢလူဝ်ႇဝူၼ်ႉဢဝ်ၸႂ်ၶိုၼ်းၼႃႇၶႃႈၼႃႇ။ မၼ်းမီးယူႇပွၵ်ႈၼိုင်ႈၶႃႈၼႃႇ ၶႃႈႁဝ်းယၢမ်ႈၵႂႃႇပၢႆ မၼ်းတေမီးၾင်ႇဝႃႈႁၢင်ႈဝႃႈ ႁဵတ်းၸိူင်ႉၼႆၼေႃႈ။ မၼ်းလိၼ်မၢင်ဢၼ် မၢင်ဢၼ်ၼႆႉ ပႆလူင်းၵႂႃႇၼႆႉ မၼ်းလူမ်ႇၸိူင်ႉၼႆၶႃႈ။ ၵူၺ်းၼႃႇဝႃႈ ၽိူဝ်ႇဝႃႈမၼ်းလူမ်ႇလူင်းၵႂႃႇဢိတ်းၼိုင်ႈၼႆ ႁဝ်းၵေႃႈလႅၼ်ႈဢွၵ်ႇမႃးၵမ်းလဵဝ် ႁဵတ်းၼႆၼႃႇ။ ၵူၺ်းၵႃႈဝႃႈ ၼၢင်းၵေႃႉၼႆႉၼႆႉ လိၼ်ၼႆႉလုတ်ႇလူင်းၵႂႃႇပဵၼ်ၶိုင်ႈဢဝ် ႁဵတ်းၼႆတႄႉ ဢလူဝ်ႇ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၼေႃႈ ယင်းမီးၵူၼ်းမႃးၸွႆႈမႃးထႅမ် ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ၵေႃႈႁႂ်ႈလႆႈဢွၼ်ၵၼ်သတိ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ပီႈၼွင်ႉႁဝ်းၶဝ် ၸွင်ႇယၢမ်ႈမီးတူဝ်ထူပ်းၶႃႈ။ ပေႃးယဝ်ႉၵေႃႈ ၶႂ်ႈပၼ်တၢင်းၶဝ်ႈၸႂ်ၸိူင်ႉႁိုဝ်ၼႆ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ဢၼ်လိၼ်ၵူမ်ႇၸိူင်ႉႁိုဝ်ၼၼ်ႉၼႃႇၼေႃႈ တီႈမၼ်းၸၢင်ႈပဵၼ်ၽေး တီႈမၼ်းၸၢင်ႈလုတ်ႇၵူၼ်းဝႃႈသင်ဝႃႈ ၸိူင်ႉၼႆႁဵတ်းၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ မႃးထွမ်ႇတူၺ်းၶၢဝ်ႇငၢဝ်းတီႈမိူင်းတႆးဢိတ်းၼိုင်ႈၶႃႈ။ တီႈမိူင်းငေႃႉ ၵျွၵ်ႉမႄး မီးလွင်ႈၶုတ်းၶမ်း လူၼ်ႉပူၼ်ႉလိူဝ်လႄႈ ၼႃႇၸႂ်ၵူၼ်းဝၢၼ်ႈ။ တီႈၵိင်ႇၽႄ ၸႄႈဝဵင်းမိူင်းငေႃႉ ၸႄႈတွၼ်ႈၵျွၵ်ႉမႄး မိူင်းတႆးပွတ်းႁွင်ႇၼၼ်ႉ ယွၼ်ႉၵွပ်ႈပိူဝ်ႈဝႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လၢႆမူႇလၢႆၸုမ်း ၶႅင်ႇၵၼ်ၶုတ်းဢဝ်ၶမ်း ၼမ်လူၼ်ႉပူၼ်ႉႁႅင်းၼႃႇဢႃးလႃးလႄႈ ၵူၼ်းပိုၼ်ႉတီႈ ႁူပ်ႉလွင်ႈတၢင်းယၢပ်ႇၽိုတ်ႇ ၾႆးၾႃႉၵေႃႈဢမ်ႇမႃးမၢၼ်ႇ။ ၵူၼ်းမိူင်းငေႃႉၵေႃႉၼိုင်ႈလၢတ်ႈဝႃႈ ၸွမ်းၼႂ်းၸႄႈဝဵင်းမိူင်းငေႃႉၼႆႉ သိုၵ်းတႆး SSPP လႄႈ သိုၵ်းလွႆ TNLA ၶဝ် ၸႅၵ်ႇၽႄဝႆႉ ၼႃႈလိၼ်ၽႂ်မၼ်းသေ ဢွၼ်ၵၼ်ၶုတ်းၶမ်း ၸွမ်းႁွင်ႈၼမ်ႉဢၼ်မီးပႃႈၼိူဝ် ၽၢႆႇၼမ်ႉၼွင် ပႃႈၼိူဝ်ဝဵင်းမိူင်းငေႃႉၼၼ်ႉ ၼမ်လူၼ်ႉပူၼ်ႉႁႅင်းၼႃႇလႄႈ ၼမ်ႉႁႅင်ႈ ၼမ်ႉဢၼ်လႆၶဝ်ႈၼႂ်းၼမ်ႉၼွင်ၼႆႉၵေႃႈ ဢေႇလူင်း ၼႂ်းၼမ်ႉၵေႃႈပဵၼ်ၵူမ်ႇပဵၼ်လိၼ်။ ယွၼ်ႉၵွပ်ႈပိူဝ်ႈၼၼ်လႄႈ ႁူဝ်ၸၢၵ်ႈၾႆးၾႃႉ ဢၼ်လႆႈၸႂ်ႉႁႅင်းၼမ်ႉသေ ပၼ်ႇၾႆးလႅင်းတႃႇၵူၼ်းဝၢၼ်ႈ မီးလွင်ႈတၢင်းယၢပ်ႇၽိုတ်ႇ။ ၵူၼ်းပိုၼ်ႉတီႈထႅင်ႈၵေႃႉၼိုင်ႈလၢတ်ႈဝႃႈ ဢၼ်ၶုတ်းၶမ်းယူႇၼႆႉ ပဵၼ်လၢႆၸုမ်းၶႃႈဢေႃႈ။ ဢမ်ႇဝႃႈတေပဵၼ်သိုၵ်းလွႆ သိုၵ်းၵူဝ်းၵၢင်ႉ သိုၵ်းတႆး SSPP ႁူမ်ႈၵၼ်တင်းလၢဝ်းပၢၼ်ႇၶႄႇၶဝ်သေၵေႃႈ ၶုတ်းဢဝ်ၶမ်း ၵႃႈဝႃႈၵႃႈပဵၼ် ဢမ်ႇႁၼ်ထိုင်ၵၢင်ၸႂ်ၵူၼ်းဝၢၼ်ႈသေ ဢဝ်တိုဝ်ႉတၢင်း ႁဵတ်းႁႃပၢႆးမၢၵ်ႈမီးၶဝ်လႄႈ ၵူၼ်းဝၢၼ်ႈတုၵ်ႉၶလၢႆၾၢႆႇၼႃႇၶႃႈ။ ယၢမ်းလဵဝ် တွၼ်ႈၼင်ႇပဵၼ်ၶၢဝ်းၾူၼ် ၾႆးတမ်ႉဢမ်ႇမၢၼ်ႇၶႃႈၼႃႇ။ ၼမ်ႉၵေႃႈပဵၼ်ၵူမ်ႇပဵၼ်ငၢႆႈလၢႆလၢႆ ၼမ်ႉလႆဢေႇထႅင်ႈသေ ၼိုင်ႈဝၼ်းၼႆႉ ၾႆးလႅင်းမွၵ်ႈ 6 ၸူဝ်ႈမူင်းၵူၺ်းၶႃႈ ဝႃႈၸိူင်ႉၼႆ။ ဝဵင်းမိူင်းငေႃႉၼႆႉ သိုၵ်းတဢၢင်းသိမ်းလႆႈဝႆႉ ၽွင်းပၢင်တိုၵ်း 1027 ပွၵ်ႈၵမ်းၼိုင်ႈ ၼႂ်းလိူၼ်ထူၼ်ႈ 12 ပီ 2026 ၼၼ်ႉ သိုၵ်းၸၢဝ်းၶိူဝ်းဢၼ်တူင်ႉၼိုင်ယူႇႁိမ်းမိူင်းငေႃႉၼႆႉတႄႉၵေႃႈ တေမီးသိုၵ်းတဢၢင်း TNLA သိုၵ်းၶၢင် KIA လႄႈ သိုၵ်းတႆး SSPP ၸိူဝ်းၼႆႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၶူဝ်းႁႄႈၶူဝ်းတိုၼ်းၼႂ်းမိူင်းတႆးၼႆႉ တေလႆႈဝႃႈၼမ်တႄႉၶႃႈၼေႃႈ ပီႈၼွင်ႉၼေႃႈ။ မၢင်တီႈမၢင်တွၼ်ႈၼႆႉ ႁဝ်းယၢမ်ႈငိၼ်းၼႆႉ ဢၵျွင်းဝႃႈမၼ်းၵေႃႈမီး ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ ဢူဝ်းႁူဝ်း လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈၼႆႉ ႁဝ်းမႃးထွမ်ႇတူၺ်း တၢင်းႁူႉတၢင်းႁၼ် ပွတ်းတွၼ်ႈတွၼ်ႈၼိုင်ႈၼေႃႈ။ မိူဝ်ႈလဵဝ် တီႈၼႂ်းမိူင်းထႆးၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ပိူၼ်ႈၵေႃႈ ၶဵင်ႈၶႅင်ထတ်းႁႅင်းတႄႉၶႃႈ။ ၽွင်းပိူၼ်ႈထတ်းႁႅင်းယူႇၼႆႉၼႆ ၶႂ်ႈယွၼ်းပၼ်ၾၢင်ႉထိုင်ပၼ်ပီႈၼွင်ႉၶဝ် ႁူၵ်းၶေႃႈၼေႃႈ။ ၶေႃႈထီႉၼိုင်ႈၶႃႈ ဢမ်ႇဝႃႈပီႈၼွင်ႉႁဝ်းၶဝ် တေၵႂႃႇႁဵတ်းၵၢၼ် ၵႂႃႇတႂ်ႈမိူဝ်းၼိူဝ် ၵႂႃႇသိုဝ်ႉၽၵ်းသိုဝ်ႉယိူဝ်ႈ ၵႂႃႇတီႈလႂ်ၵေႃႈယဝ်ႉ ဢဝ်ဝတ်းဝႂ်ၸပ်းတူဝ်ယူႇတႃႇသေႇၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ ႁဝ်းဢမ်ႇၸၢင်ႈၼႄလႆႈလႃးလႃး တူဝ်တႄႉမၼ်းပပ်ႉၶႃႈ မိူင်းၽၢတ်ႉသပွတ်ႉႁဝ်း ဝႃႈသင်ဝႃႈၸိူင်ႉၼႆၵေႃႈ ထၢႆႇၶႅပ်းႁၢင်ႈ သင်ၸိူဝ်ႉၼႆဝႆႉၶႃႈ။ ၶေႃႈထီႉသွင် ႁႂ်ႈမေႃႁၢင်ႈၶိူင်ႈ ၼုင်ႈသိူဝ်ႈၽႃႈသိူဝ်ႈၶူဝ်း ဢၼ်ပေႃးၵၢႆႇတႃပိူၼ်ႈ ၸိူင်ႉၼႆၼေႃႈ။ ဢေႃႈၶႃႈ ၶေႃႈထီႉသၢမ်ၼႆႉၵေႃႈ ငိူင်ႉလွင်ႈႁဵတ်းပွႆးႁဵတ်းလၢမ်း လွင်ႈၵိၼ်ၵျေႃႇလေႃႇၵွၵ်း လွင်ႈသဵင်လင်ဢူၼ်ႈဢၢၼ်ႇမေႃးမႄး ၸိူင်ႉၼႆ။ ပေႃးဝႃႈႁဝ်းၶႃႈ သဵင်လင်ဢူၼ်ႈဢၢၼ်ႇမေႃးမႄး ဢမ်ႇသင်ထုၵ်ႇၸၢင်ႈၺႃးပိူၼ်ႈတိူင်ႇလၢတ်ႈ ပေႃးဝႃႈပိူၼ်ႈတိူင်ႇလၢတ်ႈမႃးယဝ်ႉၼႆၸိုင် ပိူၼ်ႈတေဢမ်ႇထၢမ်လွင်ႈသဵင်လင်ဢူၼ်ႈဢၢၼ်ႇမေႃးမႄးၵူၺ်းၶႃႈၼေႃႈ။ ဢမ်ႇသင်ထုၵ်ႇပိူၼ်ႈၸၢင်ႈထၢမ်ပႃးလွင်ႈဝတ်းလွင်ႈဝႂ်ဝႃႈ သင်ဝႃႈၸိူင်ႉၼႆ။ ၶေႃႈထီႉသီႇ ငိူင်ႉလွင်ႈပိုၼ်ၽႄႈ လွင်ႈသုၼ်ႇတူဝ်ၼိူဝ်ဢွၼ်ႊလၢႆႊ မိူၼ်ၸိူင်ႉၼင်ႇ လွင်ႈဝတ်းလွင်ႈဝႂ်ၸဝ်ႈၵဝ်ႇ လႄႈၸိူဝ်းၼႆႉၼေႃႈ။ ၶေႃႈထီႉသီႇၼႆႉတႄႉၵေႃႈ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆ မိူၼ်ၸိူင်ႉၼင်ႇ မၢင်ၵေႃႉၼႆႉ မၼ်းတေမီးၶႃႈၼႃႇ ၶဝ်တေၸိူၵ်ႈဢွၵ်ႇမႃးလၢတ်ႈ ႁဝ်းၼႆႉၸႂ်ႉဝတ်းဢၼ်ၼႆႉ ၽူဝ်ႁဝ်းၸႂ်ႉဝတ်းဢၼ်ၼႆႉ ၵူၼ်းၵေႃႉၼႆႉတႄႉ ဢမ်ႇမီးဝတ်းဢေႃႈ ၵေႃႉၼႆႉတႄႉ မီးဝတ်းၼႆ မႃးဢုပ်ႇမႃးလၢတ်ႈ မႃးၶႆႈတႄႉၵၼ် ၸိူင်ႉၼႆၶႃႈၼေႃႈ။ ၵေႃႈၸိူင်ႉၼင်ႇဝႃႈၶႃႈၼေႃႈ လွင်ႈသုၼ်ႇတူဝ်ၼႆႉ မၼ်းပေႃးလီတႄႉ ႁဝ်းဢမ်ႇလၢတ်ႈၼႆ မၼ်းၵေႃႈတေတိူဝ်းလီၼၼ်ႉၼႃႇၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ဢမ်ႇသင်ထုၵ်ႇပိူၼ်ႈၵေႃႈ ၸၢင်ႈႁူႉၶေႃႈမုၼ်း လွင်ႈတူဝ်ၸဝ်ႈၵဝ်ႇလႆႈ ႁဵတ်းၼႆၼေႃႈ။ ၵမ်းၼႆႉ မႃးထႅင်ႈၶေႃႈထီႉႁႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ။ ၶၢဝ်ႇငၢဝ်းၼႆႉၵေႃႈ လမ်ႇလွင်ႈၶႃႈၼေႃႈ ဝႃႈသၢႆငၢႆငဝ်းလၢႆး မၼ်းပဵၼ်ၸိူင်ႉႁိုဝ်ၽွင်ႈယဝ်ႉ ပိူၼ်ႈမီးလွင်ႈထတ်းတီႈလႂ်သင်သင် ၸိူင်ႉႁိုဝ်ၽွင်ႈ လွင်ႈဝတ်းလွင်ႈဝႂ် ပိူၼ်ႈပိုၼ်ၽၢဝ်ႇဢွၵ်ႇမႃးၸိူင်ႉႁိုဝ် လႄႈၸိူဝ်းၼႆႉၼေႃႈ။ ၶေႃႈထီႉႁူၵ်းၼႆႉၵေႃႈ ၶတ်းၸႂ်ႁဵတ်းၵၢၼ်ၵဵပ်းငိုၼ်းၶႃႈၼေႃႈ။ ပေႃးဝႃႈလၢတ်ႈၶေႃႈထီႉႁူၵ်းၼႆႉ ပီႈၼွင်ႉၶဝ်တေဝႃႈ ဢူဝ်း ၽႂ်ၽႂ်ၵေႃႈၶတ်းၸႂ်ယူႇယဝ်ႉၼႆ ၸႂ်ႈယူႇၶႃႈ။ မၢင်ၵေႃႉၼႆႉ ပိူၼ်ႈၵေႃႈၶတ်းၸႂ်ၵဵပ်းႁွမ်တွမ်ၸူးငိုၼ်းတွင်းၼႆၼေႃႈ။ ၵူၺ်းၵႃႈ မၢင်ၵေႃႉၵေႃႈ သမ်ႉမိူၼ်လႆႈငိုၼ်းမႃးယဝ်ႉၼႆၵေႃႈ ဢဝ်ၵႂႃႇၵိၼ်ၵျေႃႇလေႃႇၵွၵ်းဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ မၼ်းၵေႃႈသမ်ႉမီးၼေႃႈ။ ပေႃးဝႃႈႁဝ်း မိူဝ်ႈၽွင်းတီႈႁဝ်းၶႃႈ မီးၵၢၼ်မီးငၢၼ်းယူႇၼၼ်ႉၼႆ ႁဝ်းၶႃႈၶတ်းၸႂ်ႁဵတ်းၵၢၼ် ႁႂ်ႈၵဵပ်းႁွမ်တွမ်ၸူႉငိုၼ်းတွင်းဝႆႉ။ ပေႃးဝႃႈႁဝ်းၶႃႈမီးငိုၼ်းၵိုၵ်းတူဝ် မိူဝ်ႈႁဝ်းၶႃႈႁူပ်ႉထူပ်းလွင်ႈၵပ်ႉၵိၼ်းၼႆၸိုင် မၼ်းၵေႃႈတေၶႅၼ်းဢိတ်းၼိုင်ႈၼၼ်ႉၼႃႇၼေႃႈ။ ပေႃးဝႃႈၸၢတ်ႈပၢၼ်ယူႇမိူင်းပိူၼ်ႈၼႆၼႆႉ ငိုၼ်းၶဝ်ႈၼႆႉ မီးတႄႉ ဢမ်ႇဝႃႈငိုၼ်းဢွၵ်ႇၼႆႉတႄႉၵေႃႈ မီးၵူႈဝၼ်းၼေႃႈ။ ၵႃႈႁွင်ႈ ၵႃႈၵိၼ် ၵႃႈယႅမ်ႉ ၵႃႈၼမ်ႉ ၵႃႈၾႆးလႄႈ ၸိူဝ်းၼႆႉၶႃႈ။ ၼႆႉတႄႉၵေႃႈ မႆႈဢူၵ်းမႆႈၸႂ်ထိုင်ပီႈၼွင်ႉႁဝ်းၶဝ်ၼႆလႄႈ မႃးပၼ်ၾၢင်ႉၵူၺ်းၼႆၶႃႈၼေႃႈ။ ပေႃးလီၵေႃႈဢဝ် ပေႃးမဝ်ၵေႃႈပႅတ်ႈၶႃႈ။ လိူဝ်သေႁူၵ်းၶေႃႈၼႆႉယဝ်ႉ ပီႈၼွင်ႉႁဝ်းၶဝ် ၶႂ်ႈထႅမ်ထႅင်ႈၶေႃႈလႂ်ၼႆၵေႃႈ ၽိူမ်ႉထႅမ်မႃးလႆႈၶႃႈဢေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။